ၼႆႉ ၵမ်ႉထႅမ်ပၼ်ႁႅင်း ၸိူဝ်းဝႃႈမႃးၼၼ်ႉသေလႄႈ သမ်ႉႁေႃးသွၼ် တႃႇတေၸွမ်းထမ်းဢႁိင်ႇသႃႇ ဢမ်ႇၶႃႈတဵၵ်းငႅၼ်း ဢမ်ႇပေႉၵိၼ်ၵၼ် တႃႇတေလႆႈၵတ်းၵတ်းယဵၼ်ယဵၼ်သေ ဢမ်ႇပၼ်ႁႅင်းတႃႇသုၵ်ႉဢူၼ်ၵဝ်းၵၼ် ပေႉၵိၼ်ၵၼ် ၶႃႈတၢႆၵၼ်ၼၼ်ႉ ပေႃးဢဝ်ၸွမ်းသႃႇသၼႃႇပုတ်ႉထၸဝ်ႈဝႃႈ သိုၵ်းသိူဝ်ၸွမ်းတြႃးဢၼ်ဝႃႈၼႆႉ မၼ်းဢမ်ႇမီး ၵူၺ်းပဵၼ်ၶေႃႈၵႂၢမ်းဢၼ်ၽိတ်းၽူၼ်သေ ႁႃလွင်ႈႁႃတၢင်းဝႃႈ မၼ်းမႅၼ်ႈ တႃႇႁူမ်ႇတူမ်ႈတေႃးသ တၢင်းမိူၵ်ႈလိူင်ႇ ပေႉၵိၼ်ၵၼ် ၶႃႈတၢႆၵၼ် ၸိူဝ်းၼႆႉၵူၺ်း။ ၽႂ်သမ်ႉတႅပ်းတတ်းဝႃႈ ၸွမ်းတြႃး ဢမ်ႇၸွမ်းတြႃး ၵေႃႉမီးႁႅင်းယႂ်ႇတင်းၵေႃႉမိူၵ်ႈသေပိူၼ်ႈၼႆႉ ဢၼ်ဢမ်ႇၸွမ်းတြႃးသေ ၵေႃႉမီးႁႅင်းဢေႇတင်းၵေႃႉသုမ်းၼႆႉ ဝႃႈပဵၼ်ဢမ်ႇၸွမ်းတြႃး။ သိုၵ်းႁဝ်းၼႆႉၵူၺ်းၸွမ်းတြႃး သိုၵ်းသူဢမ်ႇၸွမ်းတြႃးၼႆ ပုတ်ႉထသႃႇသၼႃႇတႄႉ ဢမ်ႇယွမ်းတၢင်းဝူၼ်ႉသွၼ်ၸိူင်ႉၼႆ။ ပုတ်ႉထၽြႃးပဵၼ်ၸဝ်ႈ ဢမ်ႇၵွမ်ႉၵူၺ်းႁေႃးသွၼ်ၼႄထမ်းဢဝိႁိင်ႇသႃႇ တၢင်းၵတ်းယဵၼ်တူၼ်တူဝ်မၼ်းၸဝ်ႈၵမ်းလဵဝ် ၵႂႃႇတီႈၼႃႈသိုၵ်းသႃႇၵီႇၶဝ် တင်းၵေႃးလိယႃႉၶဝ် ဢၼ်တေတိုၵ်းတေႃးၵၼ် ၵွပ်ႈႁိမ်ၼမ်ႉလေႃးႁိၼီႇၼၼ်ႉသေလႄႈ ႁၢမ်ႈသိုၵ်းၼၼ်ႉမႃး။ ထႅင်ႈၵမ်းၼိုင်ႈ မၼ်းၸဝ်ႈႁၢမ်ႈၶုၼ်ဢၸႃႇတသတ်ႉ ဢၼ်တႃႇတေၵႂႃႇတိုၵ်းဢဝ်မိူင်းဝေႇသႃႇလီႇ ၶိူဝ်းၶုၼ်ဝတ်ႉၸီႇၶဝ်ၼၼ်ႉမႃးလူးၵွၼ်ႇ။ မိူဝ်ႈပၢၼ်ပုတ်ႉထၸဝ်ႈယၢမ်းၼၼ်ႉၵေႃႈ တေႃႇမိူၼ်ၵၼ်ယၢမ်းတေႃႈလဵဝ် ယင်းမီးၸဝ်ႈၶုၼ်ၵူၼ်းမိူင်းၶဝ် ဢၼ်ဢမ်ႇၸွမ်းထမ်းၶဝ်ယူႇ။ ၵူၼ်းမိူင်းၶဝ်လႆႈၶၢမ်ႇတၢမ်ႇတဵၵ်းတဵင် ႁွတ်ႈၵိၼ်ငိုၼ်းၵိၼ်ၶမ်း ပေႃႉႁႅမ်ၶႃႈတၢႆ ၵဵပ်းၶွၼ်ႇပူၼ်ႉတီႈသေလႄႈ ဝႆႉတၢမ်ႇၼၵ်းၼႃၼိူဝ်ၶဝ် ဢမ်ႇ ၵွပ်ႈလွင်ႈတၢင်းႁဵတ်းဢမ်ႇမိူၼ်ၵူၼ်းလႄႈ ပုတ်ႉထၸဝ်ႈမီးတၢင်းဢိတ်းလူယႂ်ႇလူင်တႄႉတႄႉ။ ထမ်ႇမပတဢတ်ႉထၵႃႇထႃႇ ၵဵပ်းႁွမ်ၶေႃႈမုၼ်းဝႆႉဝႃႈ ၵွပ်ႈၼၼ်လႄႈ ပုတ်ႉထၸဝ်ႈမီးၸႂ်ယိူင်းဢၢၼ်း တႃႇတေပူၵ်းပွင်လူင်ပွင်ၸိုင်ႈႁႂ်ႈလီ။ တၢင်းႁၼ်ထိုင်မၼ်းၸဝ်ႈ ၼိူဝ်ၵၢၼ်မိူင်းတူင်ႇဝူင်းၵူၼ်း ပၢႆးမၢၵ်ႈမီး လွင်ႈၽွင်းမိူဝ်ႈပၢၼ်မၼ်းၸဝ်ႈၼၼ်ႉ ပဵၼ်ဢၼ်လီသူၼ်ၸႂ်ယူႇတႄႉတႄႉ။ မၼ်းၸဝ်ႈၸီႉၼႄဝႃႈ ၵၢၼ်မိူင်းတိူင်းၵႃး သုၵ်ႉယုင်ႈမႃး ယုပ်ႈယွမ်းမႃး လီငိၼ်းၽၢၼ်မႃး ၵႃႈႁိုဝ်ၼိုင်ႈ မိူဝ်ႈလူင်ပွင်ၸိုင်ႈ ၸဝ်ႈၶုၼ်ၽွင်းငမ်းမိူင်းၶဝ် ၽူႈၵမ်ၵၢၼ်ၶဝ် ဢမ်ႇၸွမ်းတြႃး ၵိၼ်သူးၵိၼ်လၢပ်ႈမႃးၼၼ်ႉ ၵူၼ်းပုၼ်ႈဝၢၼ်ႈမိူင်းတေၵတ်းယဵၼ်ၼၼ်ႉ တေလႆႈမီးလူင်ပွင်ၸိုင်ႈၸွမ်းတြႃး။ ႁဝ်းတေႁဵတ်းႁိုဝ်ႁူႉလႆႈ လူင်ပွင်ၸိုင်ႈၸႃႉဢၼ်ၸွမ်းတြႃးဢၼ်ဝႃႈၼၼ်ႉ ပေႃးႁဝ်းလူတူၺ်း ဝတ်ႉထမ်းတြႃးၶုၼ် 10 ယိူင်ႈ ၼႂ်းၸႃႇတၵၼႆႉ တေလႆႈႁူႉယူႇ ၸိူင်ႉၼင်ႇပုတ်ႉထၸဝ်ႈသပ်းလႅင်းၼၼ်ႉယဝ်ႉ။ ဝတ်ႉထမ်းတြႃးၶုၼ် 10 ယိူင်ႈၼၼ်ႉတႄႉ တေႁဵတ်းထႅင်ႈဝီႇတီႇဢူဝ်ႇဢၼ်ၼိုင်ႈသေလႄႈ ၸင်ႇၵွႆႈမႃးတၢင်ႇၼႄထႅင်ႈၶႃႈၼႃ။ ပေႃးဝႃႈၶႂ်ႈႁူႉၼႆ ၶဝ်ႈၵႂႃႇတူၺ်းၼႂ်းပရူဝ်ႇ